ႁဝ်းမႃးတူၺ်း လဵပ်ႈႁဵၼ်းၵႂႃႇၸွမ်းၵၼ် ၶၢဝ်ႇငၢဝ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မိူဝ်ႈယၢမ်းၵၢင်ၼႂ်မိူဝ်ႈၼႆႉၶႃႈၼေႃႈ ဢမေႇရိၵၢၼ်ႇၶႃႈၼေႃႈ ဢဝ်ႁိူဝ်းမိၼ်ၶႃႈၼေႃႈ ႁိူဝ်းမိၼ် B-2 ၼႆၶႃႈၼေႃႈ B-2 Spirit ၼႆၶႃႈၼေႃႈ ႁိူဝ်းမိၼ်လွင်ႈႁူၼ်ၼႆၶႃႈၼေႃႈ။ တင်းမူတ်းၼႆႉ မၼ်းတေမီးယူႇ 21 လမ်းၼႆၶႃႈ ႁိူဝ်းမိၼ်လုၼ်ႈၼႆႉၶႃႈၼႃႇ။ ယဝ်ႉၵေႃႈ ဢမ်ႇမီးၽႂ်ႁဵတ်းမိူၼ်လႆႈ ဢမေႇရိၵၢၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇပွႆႇမၢၵ်ႇသႂ်ႇ ႁူင်းငၢၼ်းၼိဝ်းၶလီးယႃး ၶွင်ဢီႇရၢၼ်ႇ သၢမ်တီႈၼႆၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ ဢမေႇရိၵၢၼ်ႇ ဢဝ်ၶိူင်ႈမိၼ် B-2 ၼႆၶႃႈၼေႃႈ B-2 Spirit ႁူၵ်းလမ်းၵႂႃႇ တၢင်ႇမၢၵ်ႇၵႂႃႇၼႃႇ ပွႆႇသႂ်ႇ ႁူင်းငၢၼ်းၼိဝ်းၶလီးယႃး ဢီႇရၢၼ်ႇၼႆၶႃႈၼေႃႈ။ သၢမ်တီႈၼႆၶႃႈ ပင်းၵိူဝ်ႇပတိူဝ်ႇၼႆၶႃႈၼေႃႈ မၢၵ်ႇဢၼ်ၼၼ်ႉၶႃႈၼႃႇ တၢင်းၼၵ်းမၼ်းၼႆႉ မီးယူႇတီႈ 13 တၼ်းၼႆၶႃႈၼေႃႈ 13 တၼ်းၶႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼႃႇ။ ယဝ်ႉၵေႃႈ ဢၼ်တီႈတေတၢင်ႇမၢၵ်ႇဢၼ်ၼႆႉလႆႈၵေႃႈ မီးၶိူင်ႈမိၼ် B-2 ၼႆႉၵူၺ်းၼႆၶႃႈ။ မၼ်းၵေႃႈ ၶိူင်ႈမိၼ် B-2 ၼႆႉၵေႃႈ ပဵၼ်ၶိူင်ႈမိၼ်လွင်ႈႁူၼ်ၼႆၶႃႈၼေႃႈ။ ၶိူင်ႈမိၼ်ႁၢႆတူဝ်လႆႈၼၼ်ႉၶႃႈၼႃႇ။ လွင်ႈႁူၼ်ၼႆႉ ပဵၼ်ၵႂၢမ်းထႆးၶႃႈၼေႃႈ။ ၵႂၢမ်းထႆးၼႆႉ ႁွင်ႉဝႃႈလွင်ႈႁူၼ်၊ ၵႂၢမ်းတႆးႁဝ်းႁွင်ႉဝႃႈ ႁၢႆတူဝ်လႆႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မၼ်းဝႄႈၸေႃးရေႇတႃႇလႆႈၼႆၶႃႈၼေႃႈ။ မၼ်းတေမီးၸေႃးရေႇတႃႇ ဢၼ်တီႈပိူၼ်ႈတူတ်ႇတၢင်းၵၢင်ႁၢဝ်ၼၼ်ႉၶႃႈၼေႃႈ။ ပိူၼ်ႈၵူတ်ႇထတ်းတၢင်းၵၢင်ႁၢဝ် ပိူၼ်ႈဢဝ်ၵွင်ႈသွင်ႇသွင်ႇဝႆႉၶႃႈၼေႃႈ ရေႇတႃႇၼၼ်ႉၶႃႈၼႃႇ။ ၶိူင်ႈမိၼ်လမ်းလႂ်ၼႆႉ ၶဝ်ႈမႃးၼႂ်းၼႃႈၼၢၼ်ႈၾႃႉ ၼႂ်းမိူင်းလႂ်မိူင်းလႂ်ၼႆႉ ပိူၼ်ႈတေမီးဝႆႉၶႃႈၼေႃႈ။ ၵူၺ်းၵႃႈ ၶိူင်ႈမိၼ်တူဝ်ၼႆႉၶႃႈၼႃႇ မၼ်းမိၼ်သုင်ၼႃႇၶႃႈၼေႃႈ။ ယဝ်ႉၵေႃႈ ၸေႃးရေႇတႃႇၼႆႉ ဢမ်ႇတီႉမၼ်းလႆႈၶႃႈၼႃႇ၊ ဢမ်ႇတူတ်ႇၸပ်းမၼ်းလႆႈၼၼ်ႉၶႃႈၼႃႇၼေႃႈ။ ႁွင်ႉဝႃႈ ၶိူင်ႈမိၼ်လွင်ႈႁူၼ်ၼႆၶႃႈၼေႃႈ။ ယဝ်ႉၵေႃႈ တၢင်ႇမၢၵ်ႇၵႂႃႇ ပင်းၵိူဝ်ႇပတိူဝ်ႇၼႆၶႃႈၼေႃႈ။ ၼၵ်းတႄႉၼၵ်းဝႃႈၶႃႈ 13 တၼ်းၵမ်းလဵဝ်ၶႃႈၼႃႇ။ 13 တၼ်း မိူၼ်ၸိူင်ႉၼင်ႇၵႃးၶႃႈၼႆႉ မၼ်းယူႇတီႈမီး တၢၼ်ႇပၢႆၶႃႈၼႃႇ။ ၵႃးၶႃႈၼိုင်ႈလမ်းၼႆႉၶႃႈၼႃႇ၊ ၵႃးၶႃႈၼိုင်ႈလမ်းၼႆႉ မီး 1800 ၵီႇလူဝ်ႇ မွၵ်ႈၵႃႈၼႆႉၵူၺ်းၶႃႈၼႃႇ။ ပေႃးတၢၼ်ႇၵႃး မွၵ်ႈ 12 လမ်း 13 လမ်းၶႃႈၼႃႇ၊ ႁႃႈ ႁူၵ်း ၸဵတ်းလမ်းဢႃႉ ၼမ်ႉၼၵ်းမၼ်းၼႆႉၶႃႈၼႃႇ၊ မၢၵ်ႇဢၼ်ၼႆႉၶႃႈၼႃႇ၊ ပင်းၵိူဝ်ႇပတိူဝ်ႇ ဢၼ်ဝႃႈၼႆႉၶႃႈၼႃႇ။ မၢၵ်ႇဢၼ်ၼႆႉၼႆႉ မၼ်းတႅင်းလူင်းၶဝ်ႈၵႂႃႇၼႂ်းလိၼ်လႆႈ လိုၵ်ႉမွၵ်ႈၵႃႈႁိုဝ်ၼႆၶႃႈၼေႃႈ။ မၼ်းတႅင်းလူင်းၶဝ်ႈၵႂႃႇၼႂ်းလိၼ်ၼႆႉ လႆႈထိုင် 80 မဵတ်ႉၼႆၶႃႈၼေႃႈ၊ 80 မဵတ်ႉ ထိုင် 90 မဵတ်ႉၼႆၶႃႈ။ 1 မဵတ်ႉၼႆႉ မွၵ်ႈၵႃႈႁိုဝ်ၶႃႈလႃႇၼႆ မွၵ်ႈဝၢႆးၼႆၶႃႈၼေႃႈ၊ မွၵ်ႈဝၢႆးၼႆႉ ႁွင်ႉဝႃႈ 1 မဵတ်ႉ 1 မဵတ်ႉၶႃႈၼေႃႈ၊ 1 မီႇတႃႇၼၼ်ႉၶႃႈၼေႃႈ။ မိူင်းထႆးၼႆႉ ပိူၼ်ႈႁွင်ႉဝႃႈ 1 မဵတ်ႉၶႃႈၼႃႇ၊ 1 မီႇတႃႇ။ ႁမ်ႉတႅင်းလူင်းၶဝ်ႈၵႂႃႇၼႂ်းလိၼ်ၼႆႉ မွၵ်ႈ 90 မဵတ်ႉၼႆၶႃႈ ပီႈၼွင်ႉၶဝ် မၢၵ်ႇလူင်လုၵ်ႈၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇလွႆၼႆႉ ပေႃးပွႆႇသႂ်ႇလွႆၼႆႉ တမ်လူင်းၵႂႃႇၼႂ်းလွႆၼႆႉ ပေႃးၶႂ်ႈပဵၼ်သွင်ၽၢၵ်ႇဢွၵ်ႇမႃးၶႃႈၼႃႇ။ မၼ်းႁႅင်းမွၵ်ႈၵႃႈၼၼ်ႉၶႃႈ။ ပေႃးမၼ်းတႅင်းလူင်းၶဝ်ႈၵႂႃႇ မၼ်းၵေႃႈတႅၵ်ႇတီႈတၢင်းၼႂ်းပုၼ်ႉၶႃႈ ၼႂ်းတႂ်ႈပုၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ မၢၵ်ႇႁိၼ်မၢၵ်ႇၽႃ ဢီႈသင်မီးၼႆႉ မၼ်းတမ်ပွင်ႇလူင်းမႃးမူတ်းၼႆၶႃႈဝႃႈၼႃႇ။ ပင်းၵိူဝ်ႇပတိူဝ်ႇ ဢၼ်ဝႃႈၼႆႉၶႃႈၼႃႇ။ မၢၵ်ႇလူင်တူဝ်ၼႆႉၶႃႈၼႃႇ။ ယဝ်ႉၵေႃႈ ဢၼ်တီႈတၢင်ႇမၼ်းၼႆႉၵေႃႈ မီးၶိူင်ႈမိၼ် B-2 ၼႆၵူၺ်းၶႃႈဝႃႈ။ ဢမေႇရိၵၢၼ်ႇၶဝ် ႁဵတ်းဢွၵ်ႇမႃးတႃႇ 21 လမ်းၶႃႈၼေႃႈ။ ၵူၺ်းၵႃႈ ႁၢႆပႅတ်ႈသွင် တူၵ်းပႅတ်ႈသွင်လမ်းၶႃႈၼေႃႈ။ မိူဝ်ႈပီ 2008 ၼၼ်ႉ လမ်းၼိုင်ႈၶႃႈၼေႃႈ။ မိူဝ်ႈပီ 2022 ၼၼ်ႉ လမ်းၼိုင်ႈ ၶိူင်ႈမၼ်းၶတ်းၶွင်ႈႁႂ်ႈလႆႈဢဝ် ယႃႇၶိတ်ႉတူၵ်းပႅတ်ႈၼႆၶႃႈၼေႃႈ။ မၼ်းၵွႆၼိူဝ်ၽႃႉၼၼ်ႉၶႃႈၼေႃႈ။ ယဝ်ႉၵေႃႈ မၼ်းဝိၼ်ၵႆၼႆႉ လႆႈပဵၼ် 12,000 ၵီႇလူဝ်ႇၼႆၶႃႈၼေႃႈ တၢင်းၵႆမၼ်းၼႆၶႃႈၼႃႇ။ ယဝ်ႉၵေႃႈ ၶဝ်တၢင်ႇၼႆႉ ၼမ်ႉမၼ်းၼႆႉ ဢမ်ႇသႂ်ႇတဵမ်ထၢင်ၶႃႈၼႃႇ။ ၵွပ်ႈပိူဝ်ႈဝႃႈ လူဝ်ႇတၢင်ႇမၢၵ်ႇလူင်ၼႆႉ မၼ်းၼၵ်းႁႅင်းၼႃႇ 13 တၼ်းၵမ်းလဵဝ်ၶႃႈၼေႃႈ ၼိုင်ႈလုၵ်ႈၼႆႉၶႃႈၼႃႇ။ ယဝ်ႉၵေႃႈ ၶဝ်ၶိုၼ်းဢဝ်တၢင်ႇမၢၵ်ႇႁႅဝ်ၵေႃႈ ၶိုၼ်းဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်ၶႃႈၼေႃႈ။ ၶိုၼ်းၵႂႃႇတိူမ်းၼမ်ႉမၼ်းထႅင်ႈၼိူဝ်ၵၢင်ႁၢဝ် တဵမ်ထၢင်ၶဝ်ၼႆႉ ၸင်ႇႁႂ်ႈၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉၶႃႈၼေႃႈ ပွတ်းတွၼ်ႈၵၢင်ၼႂ်ၼႆႉ ဢဝ်မႃးပွႆႇမၢၵ်ႇသႂ်ႇတီႈမိူင်းဢီႇရၢၼ်ႇၼႆၶႃႈၼေႃႈ။ မၼ်းတေမီးသၢမ်ဢွင်ႈတီႈၶႃႈ။ ၾေႃႇတူဝ်ႇ ၼႆၶႃႈၼေႃႈ။ တီႈၼိုင်ႈၼႆႉၵေႃႈ ပဵၼ်ႁူင်းငၢၼ်းၼိဝ်းၶလီးယႃး ၾေႃႇတူဝ်ႇၶႃႈ။ တီႈၼိုင်ႈၵေႃႈ တေပဵၼ်ၼႃႇထၢၼ်ႇ ၼႆၶႃႈၼေႃႈ။ တီႈၼိုင်ႈၵေႃႈ တေပဵၼ်ဢိတ်ႉပႃႇႁၢၼ်ႇ ၼႆ သၢမ်တီႈၼႆႉၶႃႈၼေႃႈ။ တူဝ်ႇၼႄႇထရမ်ႉ ဢွၵ်ႇမႃးပိုၼ်ၽၢဝ်ႇဝႃႈ မိူဝ်ႈၼႆႉၵေႃႈ ယိၼ်းၸူမ်းသိုၵ်းဢမေႇရိၵၢၼ်ႇၶႃႈၼေႃႈ တီႈႁဵတ်းၵၢၼ်ဢွင်ႇမၢၼ် ၵႂႃႇပွႆႇမၢၵ်ႇသႂ်ႇ တီႈၼႂ်းမိူင်းဢီႇရၢၼ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ႁူင်းငၢၼ်းၼိဝ်းၶလီးယႃး ၼႂ်းၵမ်ႇၽႃႇၼႆႉ ဢမ်ႇပႆႇမီးၽႂ်ႁဵတ်းလႆႈမိူၼ်ဢမေႇရိၵၢၼ်ႇသေမိူင်း ၼႆၶႃႈဝႃႈၼႃႇ။ မိူဝ်ႈၼႆႉၵေႃႈ တၢင်းဢမေႇရိၵၢၼ်ႇ ၸွမ်သိုၵ်းဢမေႇရိၵၢၼ်ႇ တူဝ်ႇၼႄႇထရမ်ႉၵေႃႈ မႃးပိုၼ်ၽၢဝ်ႇၶႃႈၼေႃႈ။ ၵမ်းၼႆႉ တၢင်းၸွမ်သိုၵ်းဢိတ်ႇသရေးၶႃႈၼေႃႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇၵေႃႈ ဢွၵ်ႇမႃးပိုၼ်ၽၢဝ်ႇမိူၼ်ၵၼ်ဝႃႈ ယိၼ်းၸူမ်းဢမေႇရိၵၢၼ်ႇ တီႈၵႂႃႇယႃႉပႅတ်ႈ ႁူင်းငၢၼ်းၼိဝ်းၶလီးယႃး ၶွင်ဢီႇရၢၼ်ႇလႆႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ႁဵတ်းဢွၵ်ႇမႃး ၼိဝ်းၶလီးယႃးလႆႈ ပေႃးၼႆၸိုင် မၢၵ်ႇဢၼ်တၢင်းသုတ်းၼႆႉ တေပွႆႇသႂ်ႇမိူင်းလူင်ဢိတ်ႇသရေး ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ဢိတ်ႇသရေးလႄႈ ဢီႇရၢၼ်ႇၼႆႉၵေႃႈ ပဵၼ်မႆႉပိူဝ်ႇမႆႉမဝ်းၵၼ်မႃး ႁိုင်ၼႃႇၶႃႈၼေႃႈ။ ႁဵတ်းၼႆ ဢဝ်ၶဝ်ႈၵေႃႈ မႅၼ်ႈၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇမၼ်းပိုၼ်ၽၢဝ်ႇၵႂႃႇမိူဝ်ႈဝႃးၶႃႈၼေႃႈ၊ မိူဝ်ႈဝႃးဝႃႈ ႁဝ်းတေပၼ်ၶၢဝ်းယၢမ်း တေဝူၼ်ႉတူၺ်းတႃႇ 2 ဝူင်ႈ 2 ဢႃးတိတ်ႉ ၼႆၶႃႈဝႃႈၼႃႇ၊ တႃႇတေယႃႉလႅဝ်ပႅတ်ႈ ႁူင်းငၢၼ်းၼိဝ်းၶလီးယႃး ၶွင်ဢီႇရၢၼ်ႇၼႆႉ၊ ႁႂ်ႈဢီႇရၢၼ်ႇၼႆႉ ၵိုတ်းတိုၵ်းၵိုတ်းယိုဝ်းတေႃႇဢိတ်ႇသရေး ႁႂ်ႈဢွၼ်ၵၼ်မႃးဢုပ်ႇၵုမ်ၵၼ် လွင်ႈငမ်းယဵၼ် ယဝ်ႉၵေႃႈ ယႃႇပေႁဵတ်းၼိဝ်းၶလီးယႃးၵႂႃႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ဢမ်ႇမႃးၵိုတ်းတိုၵ်းၵိုတ်းယိုဝ်း ဢမ်ႇမႃးဢုပ်ႇဢူဝ်းၵၼ် ပေႃးၼႆၸိုင်ၼႆ ႁဝ်းတေၵႂႃႇယႃႉပႅတ်ႈ ႁူင်းငၢၼ်းၼိဝ်းၶလီးယႃး ၶွင်ဢီႇရၢၼ်ႇ ၼႆၶႃႈၼေႃႈ။ ပၼ်ၶၢဝ်းယၢမ်းဢီႇရၢၼ်ႇၼႆႉ တႃႇ 2 ဝူင်ႈ 2 ဢႃးတိတ်ႉ ၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇတၼ်းထိုင် 24 ၸူဝ်ႈမူင်း ၼႆၶႃႈ။ ၼႂ်းတွၼ်ႈၸဝ်ႉၼႆႉ ဢမေႇရိၵၢၼ်ႇ ဢဝ်ႁိူဝ်းမိၼ် B-2 သွင်လမ်းၶႃႈၼေႃႈ မႃးပွႆႇမၢၵ်ႇသႂ်ႇတီႈႁူင်းငၢၼ်းၼိဝ်းၶလီးယႃး ၶွင်ဢီႇရၢၼ်ႇၼႆႉ မၼ်းၵေႃႈတႅၵ်ႇႁႅင်းတႄႉ တႅၵ်ႇႁႅင်းဝႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပဵၼ်ၶၢဝ်ႇငၢဝ်း တိုဝ်းလင်ၵႂႃႇတူဝ်ႈၼႂ်းၵမ်ႇၽႃႇၵမ်းလဵဝ်ၶႃႈၼေႃႈ။ ၵမ်းၼႆႉ ဢီႇရၢၼ်ႇၼႆႉ မၼ်းၵေႃႈၸၢင်ႈပိတ်းတီႈသွင်ႈၶႅပ်ႈႁေႃႇမုတ်ႉၼႆၶႃႈ။ သွင်ႈၶႅပ်ႈႁေႃႇမုတ်ႉၼႆႉ မၼ်းပဵၼ် ဢၼ်ၼမ်ႉၶႃႈၼေႃႈ ပၢင်ႇလၢႆႇလႅင်တင်း ပၢင်ႇလၢႆႇဢၼ်ၼၼ်ႉ ၸပ်းၵၼ်ၶႃႈၼေႃႈ ပၢင်ႇလၢႆႇမႅဒီႇတိူဝ်ႇရႄးၼီးယၼ်း ဢၼ်ဝႃႈၼၼ်ႉၶႃႈၼႃႇ။ မၼ်းတေလုၵ်ႉမိူင်းယူးရူပ်ႉမႃး ယဝ်ႉၵေႃႈမႃးတီႈမိူင်းဢီႇရၢၼ်ႇ ယဝ်ႉၵေႃႈမၼ်းတေမီးႁွင်ႈလဵၵ်ႉလဵၵ်ႉၶႃႈၼေႃႈ လတ်းၽၢၼ်ႇမိူင်းဢီႇရၢၼ်ႇ ယဝ်ႉမႃးတီႈပၢင်ႇလၢႆႇလႅင်ၼၼ်ႉၶႃႈၼေႃႈ။ ၵႃႈပဵၼ်ႁိူဝ်းသိၼ်ၶႃႉ ႁိူဝ်းတၢင်ႇၼမ်ႉမၼ်း ႁိူဝ်းၵူႈၸိူဝ်ႉၵူႈမဵဝ်း ႁိူဝ်းသၢင်ႇၽေႃး ႁိူဝ်းလဵၵ်ႉႁိူဝ်းယႂ်ႇၼႆႉ ၽၢၼ်ႇသွင်ႈၶႅပ်ႈႁေႃႇမုတ်ႉၼႆၶႃႈၼေႃႈ။ ယဝ်ႉၵေႃႈ သွင်ႈၶႅပ်ႈဢၼ်ၼႆႉ မၼ်းၵေႃႈမီးတီႈၼႂ်းမိူင်းဢီႇရၢၼ်ႇ။ ပေႃးဝႃႈဢီႇရၢၼ်ႇၼႆႉ ပိၵ်ႉပႅတ်ႈသွင်ႈၶႅပ်ႈႁေႃႇမုတ်ႉၼႆၵေႃႈ ႁိူဝ်းၼႆႉၵေႃႈ ဢမ်ႇၸၢင်ႈတၢင်ႇသိၼ်ၶႃႉ လတ်းၽၢၼ်ႇၵႂႃႇၽၢၼ်ႇမႃးလႆႈၼႆၶႃႈၼေႃႈ။ တေႁဵတ်းႁႂ်ႈ ၼမ်ႉမၼ်းၼႆႉ ပုင်ႈသုင်ၶိုၼ်ႈတႄႉတႄႉဝႃႈဝႃႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼမ်ႉမၼ်းလိပ်း ၼမ်ႉမၼ်းၵူႈၸိူဝ်ႉၵူႈမဵဝ်း ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉ ပိူၼ်ႈတေတၢင်ႇၽၢၼ်ႇမႃးသဵၼ်ႈတၢင်းၼႆႉႁေလႄႈ ဢဝ်ၵႂႃႇတၢင်ႇၶၢႆတေႃႇၵၼ်ၵူႈမိူင်းမိူင်းၼၼ်ႉၶႃႈၼႃႇၼေႃႈ။ မိူင်းဢၼ်တီႈဢမ်ႇမေႃႁဵတ်းဢွၵ်ႇၼမ်ႉမၼ်းၼၼ်ႉတႄႉၵေႃႈ တေတုၵ်ႉၶၶၢၼ်ၸႂ်ၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးဢမ်ႇမႃး ယဝ်ႉၵေႃႈ ပေႃးမီးလူတ်ႉၵႃးလၢႆလၢႆ ဢမ်ႇမီးၼမ်ႉမၼ်း မၼ်းၵေႃႈဢမ်ႇၸၢင်ႈႁေႃႈၵႂႃႇတၢင်းလႂ်ၶႃႈၼႃႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸွတ်ႇၶမ်ႁိူၼ်းၶမ်ယေးဝႆႉ ဢဝ်ႁဵတ်းၼၼ်ၼႆၶႃႈၼႃႇ။ ဢၼ်ၼႆႉၵေႃႈ မၼ်းၵေႃႈလမ်ႇလွင်ႈတႄႉတႄႉၶႃႈၼေႃႈ။ ၵမ်းၼႆႉ သင်ၸိူဝ်ႉဝႃႈ ဢီႇရၢၼ်ႇၶႃႈၼေႃႈ ဢၼ်ပဵၼ်ဢူၺ်းလီဢီႇရၢၼ်ႇ သမ်ႉမီးၽႂ်ၶႃႈ မိူဝ်ႈၼႆႉ တေမီးရတ်ႉသျႃး ယဝ်ႉၵေႃႈ ၶႄႇ ၵဝ်းလီၼိူဝ်ၶႃႈၼေႃႈ ယဝ်ႉၵေႃႈ ပႃႇၵိတ်ႉသတၢၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်သၢမ်သီႇမိူင်းၸိူဝ်းၼႆႉ မႃးၸွႆႈဢီႇရၢၼ်ႇႁေလႄႈ ယိုဝ်းၶိုၼ်းဢမေႇရိၵၢၼ်ႇ ပေႃးၼႆၸိုင် သိုၵ်းလူင်ၵမ်ႇၽႃႇ ပွၵ်ႈၵမ်းသၢမ်ၼႆႉ ၸၢင်ႈတေၵိူတ်ႇၶိုၼ်ႈမႃးလႆႈၼႆၶႃႈၼေႃႈ။ မၼ်းၵေႃႈ ပေႃးႁဝ်းၶဝ်ဝူၼ်ႉတူၺ်းၼႆ မၼ်းၵေႃႈလီၵူဝ်မိူၼ်ၵၼ်။ ၶဝ်ပွႆႇမၢၵ်ႇသႂ်ႇၵၼ်ၼႆႉ မၼ်းႁႅင်းတႄႉႁႅင်းဝႃႈၶႃႈၼေႃႈ။ မၼ်းႁႅင်းတႄႉႁႅင်းဝႃႈၶႃႈ ပီႈၼွင်ႉၶဝ်။ ႁဝ်းၶႃႈၵေႃႈ ယိၼ်းၸူမ်းတီႈမိူင်းႁဝ်း မီးပၢင်တိုၵ်းၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ သင်ၸိူဝ်ႉဝႃႈ မိူင်းႁဝ်းၶႃႈ မီးပၢင်တိုၵ်း ပေႃးၼႆၸိုင် မိူင်းႁဝ်းမီးပၢင်တိုၵ်းယူႇၶႃႈၼေႃႈ။ ၶႃႈဝႃႈ မိူင်းႁဝ်းမီးပၢင်တိုၵ်းၶႃႈဝႃႈ မီးပၢင်တိုၵ်းၶႃႈ မိူင်းႁဝ်းၵေႃႈ ၵူၺ်းၵႃႈ မၼ်းႁၢဝ်ႈႁႅင်းမိူၼ်ၼွၵ်ႈမိူင်းၶႃႈၼေႃႈ။ မၼ်းပဵၼ်ဢၼ်ၼႆႉၶႃႈၼႃႇ ပိူၼ်ႈဢဝ်ၵွင်ႈဢွၼ်ႇယိုဝ်းၵၼ်ၼႆႉ မၼ်းၸႂ်ႈဝႃႈ ขีปนาวุธใหญ่ ပိူၼ်ႈၼႂ်းမိူင်းတေႃႇမိူင်း ပိူၼ်ႈယိုဝ်းႁႆႇၵၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ႁိူဝ်းမိၼ်တူဝ်ၼႆႉ ၶႂ်ႈမိူၼ်ၸိူင်ႉၼင်ႇၼူၵ်ႉႁုၵ်ႉၼႆၶႃႈၼႃႇ။ ဢၼ်ၼႆႉ ၵႄႈၼႃႇၶႃႈၼႃႇ ႁိူဝ်းမိၼ်လွင်ႈႁူၼ်ၶႃႈၼႃႇ။ ဢၼ်ၼႆႉ သမ်ႉတၢင်ႇမၢၵ်ႇလူင်ၶႃႈၼေႃႈ မီးတၢင်းတႂ်ႈၼႆႉ။ ဢၼ်ၼႆႉၵေႃႈ မၢၵ်ႇၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼႃႇ။ တႄႇဝႃႈ ဢၼ်ၼႆႉၼႆႉ မၼ်းမၢၵ်ႇ ႁိူဝ်းမိၼ်ဢၼ်ၼႆႉၼႆႉ မၼ်းဢမ်ႇၵႂႃႇၸေႃႉလူင်းလႆႈထိုင် 80 မဵတ်ႉ 90 မဵတ်ႉၶႃႈၼေႃႈ။ ဢၼ်ၼႆႉ တူဝ်ၼႆႉၶႃႈ ႁိူဝ်းမိၼ် B-2 Spirit ၼႆႉၶႃႈၼေႃႈ။ ၼႆႉၶႃႈ မၢၵ်ႇဢၼ်ၼႆႉၶႃႈၼႃႇ ႁႆႇလူင်းၵႂႃႇၼႂ်းလွႆ ဝၢင်းၽၢၵ်ႇဢွၵ်ႇၵႂႃႇၶႃႈၼႆႉ ပွင်ႇတူၵ်းသႂ်ႇလွႆၶႃႈၼႃႇ။ ၼႆႉမၼ်းမိူၼ်ၸိူင်ႉၼင်ႇၼူၵ်ႉႁုင်ႉၼႆႉၶႃႈ ႁိူဝ်းမိၼ်ဢၼ်ၼႆႉၼႆႉ ၼႂ်းဢမေႇရိၵၢၼ်ႇၶဝ် မၼ်းမီး 21 လမ်းၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် မၼ်းတူၵ်းပႅတ်ႈသွင်လမ်းၼႆၵေႃႈ ၵိုတ်းတႃႇ 19 လမ်း။ ဢၼ်တီႈဢမေႇရိၵၢၼ်ႇၶဝ်ဢဝ်မႃးပွႆႇၼႆႉ မႃးတႃႇႁူၵ်းလမ်းၼႆၶႃႈၼေႃႈ။ ႁူၵ်းလမ်းၼႃႇ ၼိုင်ႈလမ်းၼႆႉ ပေႉလႆႈၼိုင်ႈလုၵ်ႈဢိူဝ်ႈၼႆၶႃႈၼေႃႈ။ မၼ်းႁၢင်ႈၼႆႉဢႃႇ မၢၵ်ႇဢၼ်ၼႆႉမၼ်းၼၵ်းၼႃႇ။ ယဝ်ႉၵေႃႈ ဢၼ်ၼႆႉၶႃႈ ၸွမ်ၸိုင်ႈဢမေႇရိၵၢၼ်ႇ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ တူဝ်ႇၼႄႇထရမ်ႉၶႃႈၼေႃႈ။ တူဝ်ႇၼႄႇထရမ်ႉ ဢွၵ်ႇမႃးပိုၼ်ၽၢဝ်ႇဝႃႈ ၶဝ်သမ်ရဵတ်ႉ ၶဝ်ဢွင်ႇမႅင်ႇယဝ်ႉၼႆၶႃႈဝႃႈၼႃႇ။ ၼႆႉၶႃႈ ၼႂ်းမၢၵ်ႇလူင်ၼႆႉ တၢင်းၼၵ်းမၼ်းၼႆႉ မီး 13 တၢၼ်ႇပုၼ်ႉၶႃႈ ၼႆႉပီႈၼွင်ႉၶဝ်ၶႃႈၼေႃႈ။ ၼၵ်းလႄႈၼၵ်းဝႃႈ ဢဝ်လႆႈဢဝ်လူတ်ႉမႅၵ်ႉၶူဝ်း လူတ်ႉၶရဵၼ်းၶွင်ၼႆႉ သႂ်ႇပဵၼ်တႄႉပဵၼ်ဝႃႈၶႃႈၼႆႉၶႃႈၼႃႇ။ ၼႆႉၶႃႈ မၼ်းတႅၵ်ႇၼႆႉၶႃႈၼႃႇ မၼ်းတႅၵ်ႇၼႆႉ ၵၼ်းၽုင်ႉၶိုၼ်ႈၼႆႉၶႃႈၼႃႇ။ ဢေႃႈ ၼႆႉၶႃႈ မၼ်းလီၵူဝ်လီၵၢၵ်ႇၼႃႇ ၼႃႇ။ ပင်းၵိူဝ်ႇပတ်ႉတိူဝ်ႇ မၼ်းယူႇၵႃႈၼႆႈၶႃႈ။ ဢၼ်ၼႆႉၼႆႉ မၼ်းလိုၵ်ႉလူင်း 90 မဵတ်ႉၶႃႈ။ ဢၼ်ၼႆႉၼႆႉ ပဵၼ်ႁူင်းငၢၼ်းၶႃႈၼေႃႈ။ မၼ်းယူႇၽၢႆႇတႂ်ႈလွႆၼႆႉထႅင်ႈ။ လွႆဢၼ်ၼႆႉ ပဵၼ်လွႆႁိၼ်လွႆၽႃၶႃႈၼႆႉၼႃႇ၊ လွႆႁိၼ်လွႆၽႃၶႃႈ ပီႈၼွင်ႉၶဝ်ၼႆႉ။ တၢင်းၵႃးၼႆႉ ႁွပ်ႈမူတ်းၶႃႈၼေႃႈ။ ၶဝ်တေႁဵတ်းတၢင်းလူတ်ႉတၢင်းၵႃးၼႆႉ ႁွပ်ႈဝႆႉ။ ယဝ်ႉၵေႃႈ ၵင်ႈႁူဝ်ႉလဵၵ်း ၶႅမ်ႉၶႅမ်ႉလႅပ်ႈလႅပ်ႈ။ ဢၼ်ၼႆႉ မၼ်းပဵၼ်ႁူဝ်ၽၢပ်ႈဢဝ် ပိူၼ်ႈယူႇတီႈၼိူဝ်လၢဝ်းထဵမ်ပုၼ်ႉၶႃႈၼေႃႈ၊ ၼိူဝ်ၵဵတ်ႇၸူဝ်ႇတူႉပုၼ်ႉ သွင်ႇလူင်းမႃးၶႃႈၼေႃႈ။ ၼႆႉၶႃႈ တူဝ်ႁိူဝ်းမိၼ်ဢၼ်ၼႆႉၶႃႈၼႃႇ ဢၼ်တီႈမႃးၵႂႃႇယိုဝ်းပႅတ်ႈ ၵႂႃႇယႃႉလူႉလႅဝ်ပႅတ်ႈၼႆႉၶႃႈၼႃႇ သၢမ်တီႈၶႃႈ။ ၾေႃႇတူဝ်ႇႁႄႉၶႃႈၼေႃႈ၊ ၼႃႇထၢၼ်ႇႁႄႉ ယဝ်ႉၵေႃႈ ဢိတ်ႉသပႃႇႁၢၼ်ႇၼႆႉၶႃႈၼေႃႈ၊ သၢမ်တီႈၵမ်းလဵဝ်ၶႃႈ။ ၼႆႉ ၵႃႈၼႆႉၶႃႈ ၶဝ်မႃးယႃႉလႅဝ်ၼႆႉထႅင်ႈတီႈၶႃႈၼေႃႈ။ ၶဝ်မၢၵ်ႇမႃးပွႆႇသႂ်ႇ ႁူင်းငၢၼ်းၼိဝ်းၶလီးယႃး တေပဵၼ်ၵႃႈၼႆႉၶႃႈၼေႃႈ၊ တေပဵၼ်ၵႃႈၼႆႉၼႆၶႃႈၼႃႇ။ ၸိူဝ်းၼႆႉ မၼ်းပေႃးလမ်မႃးသင်ၶႃႈၼေႃႈ၊ ၶဝ်မၢၵ်ႇမႃးပွႆႇဢႃႇ ၼႃႇ။ ႁိူဝ်းမိၼ်ၶဝ်ၼႆႉ ၶဝ်ဢဝ်ဝႆႉတီႈ ၼႂ်းပၢင်ႇလၢႆႇဢိၼ်းတီးယႃးၼႆႉ တႃႇႁူၵ်းလမ်းၶႃႈၼေႃႈ။ ႁိူဝ်းမိၼ်ဢၼ်ၼႆႉ B-2 ၼႆႉၶႃႈၼေႃႈ။ ပေႃးဝႃႈမႃးဝႆႉတီႈၼႂ်းပၢင်ႇလၢႆႇဢိၼ်းတီးယႃးၼႆႉ မၼ်းတေပွတ်ႇၽႆးတွၼ်ႈတႃႇဢမေႇရိၵၢၼ်ႇၶဝ်။ ၵူဝ်ဢၼ်ၼႆႉ ၵူဝ်ဢီႇရၢၼ်ႇၼႆႉယိုဝ်းမႃးၶႃႈၼေႃႈ၊ ၵူဝ်ဢဝ်ၶီႇပၼႃးဝုတ်ႉယိုဝ်းမႃးသႂ်ႇႁိူဝ်းမိၼ်ၶဝ်ၵႂႃႇၶႃႈၼေႃႈ။ မၼ်းတေမီးၵုၼ်ၵၢင်ၼမ်ႉ တီႈၼႂ်းပၢင်ႇလၢႆႇဢိၼ်းတီးယႃး တီႈၼိုင်ႈၶႃႈၼေႃႈ။ ၸိုဝ်ႈၵေႃႈမၼ်းဝႃႈ ၵုၼ်တီႇၵူဝ်ႇၵႃးသျေႇၼႆၶႃႈ၊ တီႇၵူဝ်ႇၵႃးသျေႇၼႆၶႃႈ။ ၶဝ်မႃးဝႆႉၵႃႈၼႆႉ တႃႇႁူၵ်းလမ်းၶႃႈၼေႃႈ။ သင်တႆးႁဝ်းမီးႁိူဝ်းမိၼ် B-2 ၼႆႉ ဢမ်ႇလႆႈၵူဝ်ၽႂ်ဢႃႈၼႃႇ၊ ဢမ်ႇလႆႈၵူဝ်ၽႂ်ဢႃႈ၊ ဢမ်ႇလႆႈၵူဝ်မၢၼ်ႈ မီးၼွင်ႉလၢႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၼႂ်းၶၢဝ်ႇၼႂ်းငၢဝ်းၼႆႉၵေႃႈ မၼ်းႁၢင်ႈၼႆႉၶႃႈၼႃႇ ႁွၼ်ႉႁႅင်းမိူၼ်ၵၼ်။ ၶၢဝ်ႇသိုၵ်းၵမ်ႇၽႃႇၶႃႈၼေႃႈ၊ သိုၵ်းၵမ်ႇၽႃႇ ဢမ်ႇႁူႉဝႃႈပိူၼ်ႈတေယိုဝ်းၵၼ်မိူဝ်ႈလႂ်ၶႃႈၼေႃႈ။ သိုၵ်းၵမ်ႇၽႃႇပွၵ်ႈၵမ်းသၢမ် တေၵိူတ်ႇၶိုၼ်ႈမႃး။ မိူဝ်ႈလဵဝ်ၵေႃႈ ၶၢဝ်ႇဢၼ်ယႂ်ႇတီႈသုတ်းၵေႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်ႇဢမေႇရိၵၢၼ်ႇၼႆႉၶႃႈ ၵႂႃႇယႃႉလႅဝ်ပႅတ်ႈႁူင်းငၢၼ်းၼိဝ်းၶလီးယႃးၶွင်ဢီႇရၢၼ်ႇ။ ၵူၺ်းၵႃႈ ယႃႉလႅဝ်ပႅတ်ႈသေတႃႉၼႆၵေႃႈ ဢီႇရၢၼ်ႇၼႆႉ ၶဝ်ႁူႉတၼ်းၶႃႈၼေႃႈ၊ ၶဝ်ႁူႉၶၢဝ်ႇ ၶဝ်ၶၢႆႉဝႆႉဢၼ်ၶႅတ်ႉမီႇယမ်ႇၸိူဝ်းၼႆႉၶႃႈၼေႃႈ၊ ယူႇရေႇၼီႇယမ်ႇၸိူဝ်းၼႆႉ ဢၼ်တီႈတႃႇတေမႃးႁဵတ်းၼိဝ်းၶလီးယႃးၼႆႉ ၶၢႆႉဝႆႉၸဵမ်မိူဝ်ႈ 3 လိူၼ်ပူၼ်ႉမႃးၼႆၶႃႈဝႃႈၼႃႇ။ ၶဝ်ႁူႉဝႃႈ ဢမေႇရိၵႃႇၼႆႉ ၸၢင်ႈဢဝ်မၢၵ်ႇမႃးပွႆႇသႂ်ႇႁူင်းငၢၼ်းႁဝ်းၼႆလႄႈ ဢၼ်တီႈၼႂ်းႁူင်းငၢၼ်းၼႆႉ ဢၼ်ပဵၼ်ၶႅတ်ႉမီႇယမ်ႇၶဝ် ယူႇရေႇၼီႇယမ်ႇၶဝ် တႃႇတေႁဵတ်းၼိဝ်းၶလီးယႃးၼႆႉ ၶဝ်ဢဝ်ၶၢႆႉဝႆႉတၢင်ႇတီႈ မိူဝ်ႈၵွၼ်ႇၼႃႈၼႆႉ 3 လိူၼ်ယဝ်ႉၼႆၶႃႈၼေႃႈ။ ၶဝ်ၵေႃႈၽၢင်ႉဝႆႉ သတိဝႆႉၼႃႇ။ ၵူၺ်းၵႃႈ တၢင်းၵွႆမၼ်းၵေႃႈ ဢမ်ႇပေႃးၵွႆၼမ်သင်ၵႃႈႁိုဝ်ၼႆဝႃႈ ဢမေႇရိၵၢၼ်ႇ ဢီႇရၢၼ်ႇၶဝ်ၶိုၼ်းမႃးပိုၼ်ၽၢဝ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ဢီႇရၢၼ်ႇၵေႃႈ ၸႂ်လမ်ၼႃႇၶႃႈၼေႃႈ။ ဢၼ်ၶိူင်ႈမိၼ် B-2 ၼႆႉတႄႉ ၶဝ်ဢမ်ႇတၼ်းလႆႈယိုဝ်းၶႃႈၼေႃႈ၊ ၵွပ်ႈပိူဝ်ႈဝႃႈ မၼ်းယူႇသုင်ၼႃႇၶႃႈၼေႃႈ၊ မၼ်းယူႇသုင်ၼႃႇ ၶဝ်ဢမ်ႇတၼ်းလႆႈယိုဝ်း။ မၼ်းမႃးပွႆႇမၢၵ်ႇသႂ်ႇႁဝ်း မၼ်းၶိုၼ်းပွၵ်ႈမိူဝ်းၵႂႃႇ။ ၵမ်းၼႆႉ ဢၼ်ပဵၼ် ဢီႇရၢၼ်ႇၶဝ် ၸႂ်လမ်ၼႃႇယဝ်ႉၵေႃႈ ဢဝ်မၢၵ်ႇၶီႇပၼႃးဝုတ်ႉၼႆႉၶႃႈၼႃႇ တႃႇ 30 လုၵ်ႈၼႃႇ ယိုဝ်းသႂ်ႇမိူင်းဢိတ်ႇသရေးၶႃႈၼေႃႈ။ ဢၼ်ႁႄႉၵင်ႈလႆႈၵေႃႈ ႁႄႉၵင်ႈလႆႈ၊ ဢၼ်ဢမ်ႇႁႄႉၵင်ႈလႆႈ လွတ်ႈတူၵ်းၵႂႃႇ သႂ်ႇၼႂ်းမိူင်း လုၵ်ႉပဵၼ်ၾႆးလႄႈ ပဵၼ်လုမ် ပေႃးတၼ်းဢိူင်ႇၶိူဝ်းၵႂၢႆးၵေႃႈမီးၶႃႈၼေႃႈ၊ ပေႃးတၼ်းဢိူင်ႇၶိူဝ်းၵႂၢႆးၵေႃႈမီးၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၼႆၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ ႁဝ်းၶႃႈမႃးတူၺ်းၼႂ်းၶၢဝ်ႇၼႂ်းငဝ်းၼႆႉ မိူဝ်ႈလဵဝ်ၼႆႉ ၶၢဝ်ႇဢၼ်ၼႆႉၶႃႈ လိုဝ်းလင်လိူဝ်ပိူၼ်ႈၶႃႈၼေႃႈ။ ယဝ်ႉၵေႃႈ ၶၢဝ်ႇတၢင်းမိူင်းထႆးၵေႃႈ ႁုၼ်းသဵၼ်းၵေႃႈ ဢွၵ်ႇမႃးလၢတ်ႈတၢင်းမိူင်းထႆးၶႃႈၼေႃႈ။ ႁုၼ်းသဵၼ်းဝႃႈ ပေႃးထႆးၶဝ်ၵျႃႉၶႃႈၼေႃႈ၊ ပေႃးထႆးၶဝ်ၵျႃႉၼႆ တတ်းၶၢတ်ႇၼမ်ႉမၼ်းလူၺ်ႈ၊ ယႃႇပေဢဝ်ၼမ်ႉမၼ်းၼႆႉ မႃးၶၢႆပၼ်ၼႂ်းမိူင်းႁဝ်း။ ယဝ်ႉၵေႃႈ ဢၼ်ပဵၼ်ၵူၼ်းငၢၼ်းၵမ်ႇပူးၶျႃးၼႆႉၵေႃႈ လိုပ်ႈဢွၵ်ႇမိူဝ်းၶိုၼ်းမူတ်းမူတ်းလူၺ်ႈ၊ လိုပ်ႈဢွၵ်ႇမႃးမိူင်းၵမ်ႇပူးၶျႃးမူတ်းမူတ်းလူၺ်ႈၼႆဝႃႇ။ ပေႃးဝႃႈလိုပ်ႈဢွၵ်ႇမႃးၸိူင်ႉၼႆၼႆၼႆ ႁဵတ်းႁႂ်ႈမိူင်းထႆးၼႆႉ ဢမ်ႇမီးၵူၼ်းႁဵတ်းၵၢၼ်ပၼ်ၶဝ်၊ ႁဵတ်းႁႂ်ႈမိူင်းထႆးၼႆႉ ထူပ်းတၢင်းယၢပ်ႇၽိုတ်ႇၼႆၶႃႈဝႃႈၼႃႇ။ ယဝ်ႉၵေႃႈ လၢႆးလႆႈတႃႇတေၶဝ်ႈမိူင်းထႆးၵေႃႈလူတ်းလူင်း၊ ၵူၼ်းႁဵတ်းၵၢၼ်မိူင်းထႆးၵေႃႈတေဢမ်ႇမီးၼႆႉ။ ႁုၼ်းသဵၼ်းၼႆႉၵေႃႈ ဢွၵ်ႇမႃးတႅမ်ႈတၢင်ႇၶၢဝ်ႇၼိူဝ်ၾဵတ်ႉပုၵ်ႉထႅင်ႈမိူဝ်ႈၼႆႉၶႃႈၼေႃႈ။ ႁဵတ်းႁႂ်ႈတၢင်းမိူင်းထႆးၶဝ်ၵေႃႈ ဢမ်ႇပေႃးၶႂ်ႈပဵင်းပေႃးၸႂ် ဢမ်ႇပေႃးၶႂ်ႈႁၢၼ်ႉၸႂ်ၼိူဝ်ႁုၼ်းသဵၼ်းၶႃႈၼေႃႈ။ ႁုၼ်းသဵၼ်းထၢင်ႇလဵၵ်ႉၶဝ်ၼႃႇၼႆၶႃႈၼေႃႈ၊ တၢင်းမိူင်းထႆးၵေႃႈဝႃႈၶႃႈၼႃႇ။ ယဝ်ႉၵေႃႈ ဢၼ်တီႈႁုၼ်းသဵၼ်းဢဝ်ၶလိပ်ႉသဵင်ၶွင်ၼႃႇယူၵ်ႉဢုင်းဢိင်းၶႃႈၼေႃႈ ဢွၵ်ႇမႃးပိုတ်ႇၼႄၼၼ်ႉ ႁဵတ်းႁႂ်ႈၵူၼ်းတၢင်းဝၢၼ်ႈတၢင်းမိူင်းၼႆႉ ပိူၼ်ႈၸၢင်ႈၸင်းၼိူဝ်ၼႃႇယူၵ်ႉဢုင်းဢိင်းႁေလႄႈ ပိူၼ်ႈလိုပ်ႈဢွၵ်ႇ ယႃႇႁႂ်ႈလႆႈပဵၼ်ၼႃႇယူၵ်ႉၼၼ်ႉၶႃႈၼႃႇ။ ၵမ်းၼႆႉ မိူဝ်ႈလဵဝ်ၼႆႉ တၢင်းပေႃႈၶွင်ၼႃႇယူၵ်ႉၵေႃႈ ၸႂ်လမ်ၼႃႇၶႃႈၼေႃႈ၊ ႁဵတ်းႁႂ်ႈ ၵႂၢမ်းသမ်ႇၽၼ်း လွင်ႈမိုတ်ႈၵိုဝ်းၸမ်ၸႂ်ၵၼ် တၢင်းမိူင်းၵမ်ႇပူးၶျႃးလႄႈ တၢင်းမိူင်းထႆးၼႆႉ တႅၵ်ႇၵၼ်ၵႂႃႇၼႆၶႃႈၼေႃႈ။ ဢဝ်ၼႆႉတေႃႇၵႂႃႇၼႆႉ မိူင်းထႆးလႄႈ မိူင်းၵမ်ႇပူးၶျႃးၼႆႉ တေပဵၼ်ၸိူင်ႉႁိုဝ်ၵႂႃႇၼႆ ႁဝ်းၶႃႈၵေႃႈ ႁၢင်ႈၼႆႉၶႃႈၼေႃႈ ဢွၼ်ၵၼ်တိတ်းတၢမ်းတူၺ်းၶၢဝ်ႇၶႃႈၼႃႇ။ ၵမ်းၼႆႉ သိုၵ်းၵမ်ႇပူးၶျႃးၼႆႉၵေႃႈ ၵႆႉလၵ်ႉလွမ်မႃးတတ်းမႆႉၽယုင်း တီႈၼႂ်းလိၼ်ထႆးၼႆႉၶႃႈၼေႃႈ။ ထႆးၶဝ်ၵေႃႈ ယိုဝ်းၶႃႈၼေႃႈ ယိုတ်းလႆႈတင်း လူတ်ႉတင်းၵႃးၶဝ် ၵူႈၸိူဝ်ႉၵူႈမဵဝ်းၶႃႈၼေႃႈ လႆႈယိုဝ်းၵၼ် မၢတ်ႇၸဵပ်းတၢႆၸိူင်ႉၼႆၵေႃႈမီးၶႃႈၼေႃႈ။ ၶဝ်မႃးလၵ်ႉဢဝ်မႆႉ ပႃႇထမ်ႇမၸၢတ်ႈၶွင်မိူင်းထႆး ၶဝ်ၵႂႃႇၶၢႆတီႈမိူင်းၶႄႇၼၼ်ႉၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ တူဝ်သတ်းၶႃႈၼေႃႈ တူဝ်သတ်းၵူႈမဵဝ်းၵူႈမဵဝ်းၼႆႉ သိုၵ်းၵမ်ႇပူးၶျႃးၼႆႉၵေႃႈ ၵႆႉၶဝ်ႈမႃးယိုဝ်းဢဝ်ၵိၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပၢင်တၢႆး တိုင် ၵႂၢင် ယီႈယိူင်း ၵူႈၸိူဝ်ႉၵူႈမဵဝ်း တူဝ်သတ်းၸိူဝ်းၼႆႉၵေႃႈ သိုၵ်းၵမ်ႇပူးၶျႃးၵေႃႈ ၵႆႉမႃးလၵ်ႉလွမ်ယိုဝ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈသိုၵ်းထႆးၶဝ်ႁၼ်ၼႆ သိုၵ်းထႆးၶဝ်ၵေႃႈ ႁႄႉႁၢမ်ႈယိုဝ်းၶိုၼ်း တွပ်ႇၶိုၼ်းမိူၼ်ၵၼ်ၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၶၢဝ်းၼႃႈၼႆႉ ပေႃးဝႃႈၽႂ်ဢမ်ႇယွမ်းၽႂ်ၼႆ ၶႃႈထၢင်ႇတႄႉ တေလႆႈမီးပၢင်တိုၵ်းၵၼ်ယူႇၶႃႈၼႃႇ။ တေလႆႈမီးပၢင်တိုၵ်းၵၼ်ယူႇ။ ပေႃးဝႃႈမီးပၢင်တိုၵ်းၵၼ်မႃးၼႆ ႁဝ်းၶႃႈတေလႆႈပႂ်ႉတူၺ်း ပႂ်ႉပၼ်ႁႅင်းၼၼ်ႉၶႃႈၼႃႇၼေႃႈ။ ဢဝ် ၽႂ်တေပေႉ ၽႂ်တေၵၢၼ်ႉၶႃႈၼေႃႈ။ ဢၼ်ၵႃႈၵွၼ်ႇပူၼ်ႉမႃးတႄႉၵေႃႈ မိူဝ်ႈပီ 54 ၼႆႉ ထႆးလႄႈတင်းၵမ်ႇပူးၶျႃးၵေႃႈယိုဝ်းၵၼ်။ ထႆးလႄႈတင်းၵမ်ႇပူးၶျႃးၵေႃႈယိုဝ်းၵၼ်။ ၵူၺ်းၵႃႈ ၵမ်ႇပူးၶျႃးၼႆႉ ၵၢၼ်ႉထႆးၶႃႈၼႃႇ။ မိူဝ်ႈပီ 54 ၼႆႉ ႁဵတ်းႁႂ်ႈၽူႈၼမ်းတႁၢၼ်သုင်သုတ်းၶွင်ၵမ်ႇပူးၶျႃးၼႆႉ ဢွၵ်ႇမႃးၼႂ်းၶၢဝ်ႇၶျွင်ႈထီႇဝီႇႁဝ်း လွင်ႉႁူင်ႇလွင်ႉႁႆႈၼႆၶႃႈၼႃႇ။ ႁဝ်းၶႃႈလႆႈႁၼ်ၶိုၼ်း ၵွပ်ႈပိူဝ်ႈသင်မၼ်းလွင်ႉႁွင်ႉႁႆႈဢႃႇၼႆ ၵူၼ်းမိူင်းၵေႃႈ မၼ်းၵေႃႈတၢႆၼမ်ၼႃႇၶႃႈၼေႃႈ။ တၢႆပဵၼ် 76 ၵေႃႉ။ ယဝ်ႉၵေႃႈ ႁမ်ႉတင်းသိုၵ်းၵမ်ႇပူးၶျႃးၵေႃႈတၢႆ။ ယဝ်ႉၵေႃႈ ဢၼ်ပဵၼ်ႁိူၼ်းယေးသူၼ်ၼႃးၸိူဝ်းၼႆႉၵေႃႈၵွႆ။ ၵွပ်ႈပိူဝ်ႈဝႃႈ သိုၵ်းထႆးၶဝ်ဢဝ်ၶိူင်ႈမိၼ်ၵႂႃႇပွႆႇသႂ်ႇၶႃႈၼေႃႈ၊ ၵႂႃႇပွႆႇသႂ်ႇမူႇဝၢၼ်ႈၶဝ် ၵွႆၵႂႃႇပဵၼ်ဝၢၼ်ႈပဵၼ်ဝၢၼ်ႈ။ ယဝ်ႉၵေႃႈ ဢဝ်ၸရူတ်ႇလၢႆလမ်းၵွင်ႈၼႆႉၶႃႈၼေႃႈ ယိုဝ်းသႂ်ႇၼႆႉ ပရူမ်ႇ ပရူမ်ႇ ပရူမ်ႇၼႆၶႃႈၼေႃႈ။ မၼ်းၼမ်ၼႃႇ ဢွၵ်ႇပဵၼ်ၽႆးပဵၼ်ၽႆးၵႂႃႇၼႆၶႃႈၼေႃႈ။ မိူဝ်ႈပီ 54 ၼႆႉ ယိုဝ်းၵၼ်ၼႆႉ ထႆးၶဝ်ပေႉၵမ်ႇပူးၶျႃးၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵမ်ႇပူးၶျႃးၶဝ်ၵေႃႈဝႃႈ ၶဝ်မီးၶႄႇယူႇၽၢႆႇလင်ၶဝ်။ ၶႄႇၼႆႉၵေႃႈ ၶဝ်သိုဝ်ႉလႆႈႁိူဝ်းတိုၵ်းမႃးတီႈၶႄႇ တႃႇသွင်လမ်းၼႆလႄႈ ၶဝ်ၵေႃႈမၼ်ႈၸႂ်ဢၼ်ၼၼ်ႉၶႃႈၼေႃႈ။ မိူဝ်ႈလဵဝ် တၢင်းမိူင်းၶႄႇၵေႃႈ သမ်ႉပၼ်ႁႅင်းၶဝ်ၼႆလႄႈ ၶဝ်ဢမ်ႇပေႃးၶႂ်ႈၵူဝ်ၵိၼ်ထႆးၶႃႈၼႃႇ။ ၵူၺ်းၵႃႈဝႃႈ ႁိူဝ်းဝိၼ်တိုၵ်းၵေႃႈ ၶဝ်ပႆႇမီးၵႂႃႇၵမ်ႇပူးၶျႃးၼႆၶႃႈၼႃႇ။ ပေႃးဝႃႈပဵၼ်ပၢင်တိုၵ်းၵၼ်မႃးတၢင်းထႆးတႄႉတႄႉ ပေႃးၼႆၸိုင် ထႆးၼႆႉၸၢင်ႈဢဝ်ႁိူဝ်းဝိၼ် F-16 ၶဝ်ႈၵႂႃႇတူပ်ႇၼႂ်းမိူင်းၵမ်ႇပူးၶျႃးၶႃႈၼေႃႈ၊ ၸၢင်ႈယိုတ်းလႆႈပႃးလႅၼ်လိၼ်ၵမ်ႇပူးၶျႃးထႅင်ႈၵွၼ်ႇၶႃႈၼေႃႈ။ ၵမ်ႇပူးၶျႃးၼႆႉၵေႃႈ မၼ်းပဵၼ်ၵူၼ်းတီႈဝႃႈ ၵူၼ်းတေႃႇလႄႇ မေႃဢဝ်ဢူဝ်းၵၢတ်ႇ မေႃတိုဝ်ႉတၢင်းၶႃႈၼေႃႈ။ မၼ်းမိူၼ်မႃလၵ်ႉၶူပ်းတၢင်းလင် ဢၼ်ဝႃႈဢႃႈၼႃႇ။ ပေႃးပိူၼ်ႈၽိူဝ်ႇဢိတ်းမၼ်းလႆႈၶႃႈ မၼ်းလၵ်ႉၶူပ်းတၢင်းလင်ပိူၼ်ႈၶႃႈ ၵမ်ႇပူးၶျႃးၼႆႉၼႃႇ။ မိူဝ်ႈႁဝ်းမႃးတူၺ်းပိုၼ်းထႆးၶဝ် မိူဝ်ႈၵွၼ်ႇၵွၼ်ႇၼႆႉ ပေႃးမၢၼ်ႈမႃးတိုၵ်းမိူင်းထႆး ၶဝ်ၵေႃႈသမ်ႉၵႂႃႇတိုၵ်းမိူင်းထႆး ပွတ်းတၢင်းတႂ်ႈပုၼ်ႉဢဝ်ၶႃႈၼႃႇ တၢင်းမိူင်းဢီႇသၢၼ်ႇပုၼ်ႉႁဵတ်းၼႆ မၼ်းဢဝ်ဢူဝ်းၵၢတ်ႇတူဝ်ၼၼ်ႉ။ ပေႃးဝႃႈထႆးႁႃမီးပၼ်ႁႃတၢင်းပိူၼ်ႈမႃး မၼ်းၵေႃႈမႃးယႃႉတိၵ်းတိၵ်းၶႃႈၼႃႇ။ မိူဝ်ႈလဵဝ်ၼႆႉ ပီႈၼွင်ႉထႆးၶဝ် မၼ်းမီးပၼ်ႁႃတၢင်းပီႈၼွင်ႉဝႃႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉဝႃႉၶဝ် ႁဵတ်းဢွၵ်ႇၶၢႆယႃႈမဝ်းၵမ် ၵူႈၸိူဝ်ႉၵူႈမဵဝ်း ၽၢၼ်ႇၶဝ်ႈမႃးတၢင်းမိူင်းထႆး လၵ်ႉလွပ်ႉၶဝ်ႈမႃးတၢင်းႁူၺ်ႈတၢင်းလွႆ တၢင်းၵဵင်းႁၢႆး မႄႈသၢႆ မႄႈၽႃႉလူင် ၸိူဝ်းၼႆႉၶႃႈၼေႃႈ။ ထႆးၶဝ်ၵမ်းၵမ်းၺွပ်းလႆႈ ၵမ်းၵမ်းၺွပ်းလႆႈၶႃႈၼေႃႈ။ ယႃႈမႃႉၼႆႉ ဢွၵ်ႇမႃးတီႈၼႃႈတီႈပိုၼ်ႉတီႈ ပီႈၼွင်ႉဝႃႉ။ ၵမ်းၼႆႉ ၵွင်တပ်ႉပီႈၼွင်ႉဝႃႉၶဝ်ၵေႃႈ ပူၼ်ႉပႅၼ်ၶဝ်ႈမႃးၼႂ်းမိူင်းထႆး ၵဝ်ႈၸုတ်ႇၵဝ်ႈတီႈၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉ ထႆးၶဝ်ၵေႃႈ တေၵႂႃႇယိုဝ်းတႄႉတႄႉၵေႃႈ ဢမ်ႇပႆႇၶႂ်ႈယိုဝ်း သမ်ႉၵူဝ်ဢၼ်ၶႄႇယူႇတၢင်းလင်မၼ်း ယဝ်ႉၵေႃႈ သိုၵ်းမၢၼ်ႈသမ်ႉယူႇတၢင်းလင်ဝႃႉ သိုၵ်းၶႄႇယူႇတၢင်းလင်ဝႃႉ ႁဵတ်းၼႆ ထႆးၵေႃႈသမ်ႉၵဵင်ႈၵူဝ်တူဝ်ၼႆႉၽွင်ႈ။ ယဝ်ႉၵေႃႈ ပီႈၼွင်ႉဝႃႉၶဝ်ၵေႃႈ သမ်ႉႁဵတ်းၶမ်းၽၢႆႇၼိူဝ်မႄႈၼမ်ႉၵူၵ်း ႁဵတ်းႁႂ်ႈၼႂ်းမႄႈၼမ်ႉၵူၵ်းၼႆႉ မီးငူၼ်ႉသၢၼ်ႁႄလႄႈ ပႃၵေႃႈတၢႆ ၵူၼ်းၵႂႃႇဢဝ်မႃးတၵ်း ႁူတ်းသူၼ်ႁူတ်းၽၵ်းၵေႃႈ ၽၵ်းၵေႃႈတၢႆ တူၼ်ႈမႆႉၵေႃႈတၢႆ။ ပေႃးလူင်းၵႂႃႇဢၢပ်ႇၼႂ်းမႄႈၼမ်ႉၵူၵ်းၵေႃႈ ပဵၼ်ရူၵ်ႈၽိဝ်ၼင် ပဵၼ်ၶူမ်းၶူမ်းၵၢႆးၵၢႆးႁႄၼႆ မိူဝ်ႈလဵဝ်ၼႆႉ ဢမ်ႇမီးၽႂ်ႁတ်းလဵၼ်ႈမႄႈၼမ်ႉၵူၵ်းၶႃႈၼေႃႈ။ ပေႃးၶၢဝ်းႁိုဝ်ၶၢဝ်းၽူၼ်ၼႆႉ ပေႃးၼမ်ႉၵူၵ်းၼွင်းမႃး ပေႃးဝႃႈမၼ်းထူမ်ႈဝၢၼ်ႈထူမ်ႈႁိူၼ်းၼႆ မၼ်းတေၸၢင်ႈၵႂႃႇႁဵတ်းႁႂ်ႈ ပေႃးထူမ်ႈတူဝ်သတ်းၵေႃႈ တူဝ်သတ်းၼႆႉ ၸၢင်ႈပဵၼ်ယေႃးၵႃႇ ၸၢင်ႈပဵၼ်တၢႆၶႃႈၼေႃႈ။ ထူမ်ႈၵႆႇ ထူမ်ႈမူ ထူမ်ႈမူတ်း ထူမ်ႈၵႂၢႆးၵႂႃႇ ထူမ်ႈၵူၼ်းၼႆ ၸိူဝ်းၼႆႉ ဢၼ်ၼႆႉၶႃႈ ဢၼ်တရၢႆးတီႈသုတ်းၶႃႈၼေႃႈ။ ပီႈၼွင်ႉထႆးၶဝ်ၵေႃႈ ႁႂ်ႈပိၵ်ႉမိူင်ထွင်းၶမ်း ဢၼ်ၼၼ်ႉ ၶုတ်းၽၢႆႇၼိူဝ်မႄႈၼမ်ႉၵူၵ်းၼႆၶႃႈၼေႃႈ။ ၼႆႉၵေႃႈ ပိၵ်ႉတႄႉ ႁဝ်းၶႃႈဢမ်ႇႁူႉ ႁဝ်းၶႃႈၵေႃႈ ယူႇၵႆႉႁၼ် ပီႈၼွင်ႉထႆးၶဝ် ပိူၼ်ႈဢွၵ်ႇမႃးပထူင်ႉ ၼႂ်းၵၢင်ၸႂ်ၶႃႈၼေႃႈ တင်ႈတႃႇတွၼ်ႈၼႆႉၶႃႈၼႃႇ။ ႁဵတ်းၼႆ ပေႃးဝႃႈ ပီႈၼွင်ႉထႆးၶဝ် မီးပၼ်ႁႃတင်းပီႈၼွင်ႉဝႃႉၶႃႈၼေႃႈ ၵမ်ႇပူးၶျႃးၵေႃႈ မေႃဢူဝ်းၵၢတ်ႇတိုဝ်ႉတၢင်းဢႃႈ သမ်ႉမႃးယႃႉမိူင်းထႆး တၢင်းပွတ်းၽၢၵ်ႈဢီႇသၢၼ်ႇၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ ၶႃႈၶႂ်ႈႁႂ်ႈထႆးၼႆႉ ၵႂႃႇႁၢမ်းမၼ်းၶဝ် ၵျၢင်ႉၵျၢင်ႉၶႃႈၼေႃႈ။ ၵမ်ႈၽွင်ႈ တေဝႃႈ ဢႃႇ ၸၢႆးၶမ်းလၢဝ်ၼႆႉ ၸႂ်ၵူတ်ႉၵျႃႉမႃး မႃးၼႆၼေႃႈ၊ ၸႂ်ၵူတ်ႉတႄႉ ဢမ်ႇၸႂ်ႈၶႃႈၼႃႇ။ ၵမ်ႇပူးၶျႃးၼႆႉ မၼ်းၵေႃႈပဵၼ်မိူင်းၵွတ်ႇမိူင်းၽၢၼ်ဢၼ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ၵူၼ်းမၼ်းၼႆႉၵေႃႈ လႆႈမႃးႁဵတ်းၵၢၼ်ၵိၼ်ႁႃလဵင်ႉတွင်ႉယူႇၼႂ်းမိူင်းထႆးၼႆႉ ၼပ်ႉသႅၼ်ၼပ်ႉလၢၼ်ႉမၼ်းၼႃႇ။ ၵူၼ်းၵမ်ႇပူးၶျႃးမႃးႁဵတ်းၵၢၼ်ၼႂ်းမိူင်းထႆးၼႆႉ မီးပဵၼ်လၢၼ်ႉပၢႆၶႃႈဝႃႈ။ ပေႃးႁဵတ်းၵိၼ်ၵၢၼ်ၼႂ်းမိူင်းႁဝ်းၼႆႉ မၼ်းၸၢင်ႈႁဵတ်းသင်တႄႉတႄႉ၊ မၼ်းမိူၼ်ၸိူင်ႉၼင်ႇမိူင်းတႆးႁဝ်းၼၼ်ႉၼႃႇ။ ၸဵၼ်ႇၸႃႉတူၺ်းတႆးႁဝ်း မၢၼ်ႈၸိူင်ႉၼႆလႃႈ၊ ႁဵတ်းလႄႈ မိူင်းႁဝ်းမီး ႁဝ်းယူႇဢႃႈဢီႈၼႆ မၢၼ်ႈၼႆႉ ႁဵတ်းၶဝ်မီးမိူင်း ၶဝ်ယူႇမိူင်းႁဝ်းဢႃႈ၊ ႁဵတ်းတႆးႁဝ်းမီးမိူင်း ႁဝ်းယူႇမိူင်းႁဝ်းဢႃႈ၊ ဢမ်ႇႁဵတ်းၵိၼ်ႁႆႈသႆႈၵိၼ်ၵၢၼ် ႁဵတ်းၵိၼ်ႁႆႈၵိၼ်သူၼ် ယူႇမိူင်းႁဝ်းဢႃႈၼႆ။ မိူင်းႁဝ်းၼႆႉ ဢီႈသင်ၵေႃႈ ဢမ်ႇပႆႇတဵမ်ထူၼ်ႈ ႁေၸိူဝ်ႉႁေမဵဝ်း ၾႆးၾႃႉၵေႃႈ ဢမ်ႇတဵမ်ထူၼ်ႈၶႃႈၼေႃႈ၊ လႅင်းၼႅတ်ႉလႅင်းၾူၼ်းၵေႃႈ ဢမ်ႇတဵမ်ထူၼ်ႈ၊ ႁႃငိုၼ်းၵေႃႈ တေၵႂႃႇၵိၼ်ၸၢင်ႈပိူၼ်ႈတႄႉတႄႉၵေႃႈ ဢမ်ႇမီးတႃႇသေႇ။ ပေႃးဢမ်ႇၸႂ်ႈၶၢဝ်းၾႃႉၶၢဝ်းၾူၼ် ၶၢဝ်းပိူၼ်ႈၽုၵ်ႇပိူၼ်ႈသွမ်ႈၵေႃႈ ၸမ်ၸၢင်ႈၵႂႃႇႁႃၵိၼ်ၸၢင်ႈၽႂ်တႄႉတႄႉ ၼၼ်ႉၶႃႈၼႃႇ။ ယူႇပႆဝၼ်းဝၼ်းႁဵတ်းၼႆ ထၼူၼ်ၶုၼ်တၢင်း ၵႂႃႇလႆႈမႃးလႆႈၵေႃႈ သမ်ႉယၢပ်ႇ ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ၵူၼ်းႁဝ်းၼႆႉ ၵႃႈလႆႈၼမ်ႉတီႈလႆႈလီ လိၼ်တီႈလႆႈၵတ်းယဵၼ် မၼ်းၵေႃႈၶႂ်ႈယူႇၵႃႈၼၼ်ႉၼႃႇ။ လိၼ်တီႈယူႇ ၼမ်ႉတီႈၵိၼ် လိၼ်တီႈယူႇ မၼ်းၵႃႈလႆႈ မၼ်းၶိုၵ်ႉ မၼ်းၶႅမ်ႉ မၼ်းၵတ်း မၼ်းယဵၼ် မၼ်းၶိုၼ်ႈယႂ်ႇ မၼ်းၸရိူၼ်း ဢမ်ႇဝႃႈပိူၼ်ႈဝႃႈႁဝ်း မၼ်းၵေႃႈၶႂ်ႈၵႂႃႇယူႇၵႂႃႇသဝ်း ၼၼ်ႉၶႃႈၼႃႇ။ ဝႃႈၸိူင်ႉၼင်ႇမိူင်းထႆးၼႆႉ မၼ်းပဵၼ်မိူင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶႃႈၼေႃႈ။ ပိူၼ်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပိူၼ်ႈဢုပ်ႉပိူင်ႇမိူင်းမႃး တႄႇမိူဝ်ႈလေႃး 1 ထိုင်လေႃး 10 ၼႆႉ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၵတ်းယဵၼ်ၶႃႈၼေႃႈ။ ယဝ်ႉၵေႃႈ မီးတႄႉပိူၼ်ႈၶႂ်ႈမႃးယူႇမႃးသဝ်း ၶႂ်ႈမႃးပိုင်ႈႁူမ်ႈပိုင်ႈၽွႆး ၶၼၢတ်ႈဢမ်ႇလိူဝ်သေၵူၼ်းမိူင်းၶႄႇဢႃႈ ၶဝ်ဝႃႈၶဝ် မိူင်းၶဝ်ၶိုၼ်ႈယႂ်ႇၸရိူၼ်း ၶိုၼ်ႈယႂ်ႇမႂ်ႇသုင်ၼႃႇၼႆ ၶႄႇၼႆႉ လင်ႇလႆလင်ႇလႆ ၶဝ်ႈမႃးယူႇၼႂ်းမိူင်းထႆးၼႆႉ ၼမ်တႄႉၼမ်ဝႃႈၶႃႈၼေႃႈ။ ၵမ်ႈၽွင်ႈမႃးသိုဝ်ႉသူၼ်ၼႆႉ ပဵၼ် 100 ႁႆႈ 200 ႁႆႈ မႃးႁဵတ်းသူၼ်ထူးလဵၼ်းဝႃႈ သူၼ်လမ်းယႆးဝႃႈ သူၼ်ဢီႈသင်လၢႆလၢႆ ဢမ်ႇႁူႉၶႃႈၼႃႇ။ ၶႄႇၼႆႉ ၶဝ်မီးငိုၼ်းၶႃႈလူးၼႃႇ။ ပေႃးဝႃႈမိူင်းထႆးၼႆႉ ပဵၼ်မိူင်းဢၼ်တီႈၼမ်ႉလိၼ်ႁိၼ်ၽႃမၼ်းလီ မၼ်းၶိုၵ်ႉမၼ်းၶႅမ်ႉ ယႃႇသီႇဢုတုသၢမ်ၶၢဝ်းမၼ်းၽဵင်ႇပဵင်းလီဢႃႈ။ ၽုၵ်ႇဢီႈသင်ၵေႃႈ သမ်ႉဢွၵ်ႇသမ်ႉတိတ်းႁႂ်ႈၼႆ။ မိူၼ်ၸိူင်ႉမၢၵ်ႇထူႇလဵၼ်းၼႆႉ ၵႂႃႇၽုၵ်ႇမိူင်းၶႄႇၼႆႉ မၼ်းတိတ်းၼႆၶႃႈဝႃႈ၊ မိူင်းၶႄႇၼႆႉ မၼ်းၵတ်းၼႃႇ။ မိူဝ်ႈလဵဝ်ၼႆႉ မၼ်းတိတ်းသေတႃႉ မိူၼ်ၸိူင်ႉၼင်ႇ ၵေႃႇႁႆလမ်ၼႆႉ ၶဝ်မိူဝ်းၽုၵ်ႇၶႃႈၼႃႇ၊ ၶဝ်မိူဝ်းသူၼ်ထူႇလဵၼ်း ထူႇလဵၼ်းၵေႃႇႁႆလမ်ၼႆႉၵေႃႈ ၽုၵ်ႇတိတ်းယူႇ။ ၵူၺ်းၼႃႇ ဢွၵ်ႇမႃး မၢၵ်ႇထူႇလဵၼ်းသေတႃႉ ဢၢႆမၼ်းၼႆႉ ဢမ်ႇပေႃးႁွမ်မိူၼ်မိူင်းထႆးၶႃႈဝႃႈၼႃႇ၊ ဢၢႆမၼ်းၶႂ်ႈၸၢင်ႇၸၢင်ႇဝႆႉ ရူတ်ႉၸၢတ်ႈမၼ်းၵေႃႈ ၸၢင်ႇၸၢင်ႇၶႃႈဝႃႈ ၶဝ်ဝႃႈၼႃႇ။ ထူႇလဵၼ်းမိူင်းၶႄႇၼႆႉၼႃႇ မၼ်းဝႃႈ ဝႃႈၸိူင်ႉၼင်ႇ ထူႇလဵၼ်းမိူင်းၶႄႇ မိူင်းထႆးၼႆႉ မၼ်းၶႅမ်ႉၼႃႇၶႃႈလူး။ ဢၼ်တီႈမၼ်းၶႅမ်ႉၼႃႇ ၼႂ်းမိူင်းထႆးၼႆႉၵေႃႈ မၼ်းတေမီးသွင်တီႈၶႃႈဝႃႈၼႃႇ။ ထူႇလဵၼ်းရယွင်းလႄႈ ထူႇလဵၼ်းၵၢၼ်ႇၸၼပူႇရီႇၼႆႉၶႃႈဝႃႈၼႃႇ။ မိူၼ်ၸိူင်ႉၼင်ႇ ထူႇလဵၼ်းဢွၵ်ႇတၢင်းၽၢၵ်ႈၼိူဝ်ၼႆႉ ဢၢႆမၼ်းၵေႃႈ ဢမ်ႇပႆႇပေႃးၶိုၵ်ႉပဵင်းၼင်ႇရယွင်းၶဝ် ၵၢၼ်ႇၸၼပူႇရီႇၶႃႈဝႃႈၼႃႇ။ ၵွပ်ႈပိူဝ်ႈသင်ဢႃႇၼႆ ၵွပ်ႈပိူဝ်ႈဝႃႈ ယႃႇသီႇဢုတု ၼမ်ႉလိၼ်ႁိၼ်ၽႃ မၼ်းဢမ်ႇမိူၼ်ၵၼ် မၼ်းပႅၵ်ႇပိူင်ႈၵၼ်ၼၼ်ႉၶႃႈၼႃႇ။ မၢၵ်ႇမႆႉတႄႇလမဵဝ်းၼႆႉ မၼ်းၵျိူၵ်ႈယႃႇသီႇဢုတု မၼ်းဢမ်ႇမိူၼ်ၵၼ်။ မိူၼ်ၸိူင်ႉၼင်ႇ မၢၵ်ႇဢဝူဝ်ႇၶႃႇတူဝ်ႇ ဢဝူဝ်ႇၶႃႇတူဝ်ႇၼႆႉၶႃႈၼေႃႈ မၼ်းၵျိူၵ်ႈတီႈၵတ်းၶႃႈဝႃႈ။ ပေႃးႁဝ်းမႃးၽုၵ်ႇတီႈမႆႈၼႆ မၼ်းၵေႃႈသမ်ႉဢွၵ်ႇမၢၵ်ႇမႃးသေတႃႉၵေႃႈ မၢၵ်ႇမၼ်း ရူတ်ႉၸၢတ်ႈမၼ်းၵေႃႈ ဢမ်ႇပေႃးၶႂ်ႈဝၢၼ် ဢမ်ႇပေႃးဝၢၼ် ဢမ်ႇပေႃးဢရွႆႇ ဢမ်ႇပေႃးႁွမ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းၵဵင်းမႆႇၸိူဝ်းၼႆႉ မၢၵ်ႇဢဝူဝ်ႇၶႃႇတူဝ်ႇ တၢင်းၵဵင်းမႆႇၼႆႉၵေႃႈ မၼ်းၵႂႃႇသူႈတၢင်းပုၼ်ႉလႆႈ တၢင်းၽႃလႅင် လွႆဢၢင်ႇၶၢင်ၸိူဝ်းၼႆႉၶႃႈၼေႃႈ။ ပိူၼ်ႈတၢင်းလွႆဢၢင်ႇၶၢင်ၸိူဝ်းၼႆႉ ပိူၼ်ႈၽုၵ်ႇမၢၵ်ႇဢဝူဝ်ႇၶႃႇတူဝ်ႇၵၼ်ၼမ်ၼႃႇၶႃႈၼေႃႈ။ မိူင်းႁဝ်းပိူၼ်ႈႁွင်ႉဝႃႈ မၢၵ်ႇထေႃးပၢတ်ႇ မၼ်းၵျိူၵ်ႈတီႈၵတ်းၶႃႈၼႃႇ မၼ်းၵျိူၵ်ႈတီႈၵတ်း။ ဢၼ်ၼၼ်ႉလႆႈၶၢႆလီၼႃႇၶႃႈၼႃႇ ၵီႇလူဝ်ႇပဵၼ် 20 30 40 50 60 ပုၼ်ႉၶႃႈ ဢဝူဝ်ႇၶႃႇတူဝ်ႇၼႆႉၶႃႈၼႃႇ။ ၵူႈတီႈၵူႈၽုၵ်ႇလႆႈသေတႃႉၼႆ ရူတ်ႉၸၢတ်ႈမၼ်းဢမ်ႇမိူၼ်ၵၼ် တၢင်းႁွမ်မၼ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းၽၢင်ၸိူဝ်းၼႆႉ မိူင်းမႄႈပႃႈယဵၼ်ႁဝ်းၶဝ် ပိူၼ်ႈႁၢမ်ႈၽုၵ်ႇမၢၵ်ႇသူမ်ႈၶႃႈၼေႃႈ မၢၵ်ႇၸွၵ်းၶႃႈၼေႃႈ။ မၢၵ်ႇၸွၵ်းၼမ်ႉၽိုင်ႈၼႆႉတႄႉ ၽုၵ်ႇပဵၼ်သူၼ်ပဵၼ်သူၼ်ၼၼ်ႉၶႃႈၼေႃႈ။ တၢင်းမိူင်းၽၢင်ၼႆႉ မၼ်းၶႂ်ႈၶိုၵ်ႉၶႅမ်ႉဝႆႉၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ မိူင်းထႆးၼႆႉ မၼ်းပဵၼ်မိူင်းတီႈဝႃႈ ၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ မိူင်းၶိုၼ်ႈယႂ်ႇမႂ်ႇသုင် ၽႂ်ၽႂ်ၵေႃႈ ၶႂ်ႈမႃးယူႇသဝ်းမိူင်းထႆးၶႃႈၼေႃႈ။ ၵမ်ႇပူးၶျႃးၼႆႉ သင်ၸိူဝ်ႉဝႃႈ ထႆးၶဝ်လိုပ်ႈမိူင်းမူတ်းမူတ်း ပေႃးၼႆၸိုင် ၵူၼ်းမိူင်းၶဝ်တေထူပ်းတၢင်းတုၵ်ႉၶ။ ႁုၼ်းသဵၼ်းၼႆႉ မၼ်းရူၺ်း မၼ်းသပၢႆးဢႃႈ မၼ်းပဵၼ်ၽူႈၼမ်းပိူၼ်ႈၼေႃႈ။ ငိုၼ်းၼႆႉ မၼ်းဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းၶႃႈၼႃႇ မၼ်းမီးၶႃႈၼႃႇ။ ၵႃႈပဵၼ်ငိုၼ်းၼႆႉ မႃးယူႇၼႂ်းထူင်မၼ်းမူတ်းဢႃႈ။ တႄႇဝႃႈ မၼ်းၵေႃႈသမ်ႉႁဵတ်းလဵင်ႉလူမ်ႈတူမ်ႈပူၺ်ႇပၼ်ၵူၼ်းမိူင်းမၼ်းလႆႈၼၼ်ႉၶႃႈၼႃႇ။ မၼ်းၵေႃႈဢဝ်ဢတ်ႉတ ဢဝ်မႃႇၼမၼ်း ႁႂ်ႈဝႃႈ ၵဝ်ၵျႃႉၵဝ်ၶႅၼ်ႇ ၵဝ်ၵျႃႉၵဝ်ၶႅၼ်ႇၼႆ။ မိူဝ်ႈလဵဝ် ပေႃးထႆးၶဝ်ပိၵ်ႉလၢၼ်ႇပႅတ်ႈမူတ်းမူတ်း ပေႃးၼႆၸိုင် ဢမ်ႇမီးၵူၼ်းထႆးၵႂႃႇလဵၼ်ႈဝၢၼ်ႇၶႃႇသီႇၼူဝ်ႇ ပၢင်တေႃႇပၢင်လွင်းႁဝ်းၼႆ လၢႆးလႂ်မၼ်းၵေႃႈဢမ်ႇမီးၶႃႈ ႁုၼ်းသဵၼ်းၼႆႉၶႃႈၼႃႇ။ မၼ်းၵေႃႈသမ်ႉတေၸႂ်ယႂ်ႇမိူင်းၶႄႇမႃးၸွႆႈမၼ်း တေၸႂ်ယႂ်ႇမိူင်းဝႅတ်ႉၼၢမ်းမႃးၸွႆႈမၼ်းၼၼ်ႉၶႃႈၼႃႇ။ မၼ်းၵေႃႈမၢင်ႇၵိူဝ်းဝႃႈ ပေႃးဝႃႈ ထႆးၼႆႉ လိုပ်ႈၵူၼ်းငၢၼ်းၶဝ်ဢွၵ်ႇမိူင်းမိူဝ်းၵႂႃႇယဝ်ႉၼႆ မၼ်းတေဢဝ်ၵူၼ်းမၼ်းၵႂႃႇႁဵတ်းၵၢၼ်ၼႂ်းမိူင်းဝႅတ်ႉၼၢမ်းၼႆၶႃႈၵႂႃႇ။ ၶႃႈဝူၼ်ႉတူၺ်းၸွမ်းၼႆတႄႉၶႃႈၼႃႇ။ ၵူၺ်းၵႃႈပဵၼ်ႁိုဝ်မီးႁိုဝ်တႄႉၵေႃႈ ႁဝ်းၶႃႈၵေႃႈတေတိတ်းတၢမ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ တူၺ်းၸွမ်းၵၼ် တင်းထႆးလႄႈတင်းၵမ်ႇပူးၶျႃး တေပဵၼ်ၸိူင်ႉႁိုဝ်ၵႂႃႇၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶၢဝ်ႇတီႈၼႂ်းယႂ်ႇယႂ်ႇၼႂ်းၵမ်ႇၽႃႇၼႆႉၵေႃႈ ဢမေႇရိၵၢၼ်ႇ တင်းဢီႇရၢၼ်ႇၼႆႉၵေႃႈ မၢင်ႇၵၼ်ၼေႃႈၶႃႈ။ ၵမ်းၼႆႉ ဢီႇရၢၼ်ႇၼႆႉၵေႃႈ ပႆႇယွမ်းၵၢၼ်ႉၶႃႈၼေႃႈ ဢဝ်မၢၵ်ႇၶီႇပၼႃးဝုတ်ႉ ႁႂ်ႈပၼ်မိူင်းဢိတ်ႇသရေးထႅင်ႈ တႃႇ 30 လုၵ်ႈၶႃႈၼေႃႈ။ ဢိတ်ႇသရေးၼႆႉၵေႃႈ မၢၵ်ႇၶီႇပၼႃးဝုတ်ႉ ဢၢႆႇရွၼ်ႇတူမ်းမၼ်းၵေႃႈ ၸမ်ၶႂ်ႈမူတ်းယဝ်ႉၶႃႈၼေႃႈ၊ ၸမ်ၶႂ်ႈမူတ်းယဝ်ႉ၊ ထႅင်ႈဢမ်ႇလၢႆဝၼ်းၼႆႉ တေမူတ်းၶၢင်းမၼ်းယဝ်ႉၼႆၶႃႈၼေႃႈ။ ၼႆႉၵေႃႈ ပေႃးဝႃႈ သင်ၸိူဝ်ႉဝႃႈ မၢၵ်ႇဢၢႆႇရွၼ်ႇတူမ်း မၼ်းႁဵတ်းၵၢင်ႈတၢင်းၵႂႃႇ မၼ်းမူတ်းၵႂႃႇ မၼ်းၵေႃႈတေလႆႈၺႃးတၢင်းယၢပ်ႇၽိုတ်ႇၶႃႈၼေႃႈ ဢိတ်ႇသရေးၼႆၶႃႈၼႃႇ။ မၼ်းပဵၼ်ၸိူင်ႉၼႆ ပေႃးဝႃႈ ဢမေႇရိၵၢၼ်ႇမႃးၸွႆႈမၼ်း မိူင်းဢႃႇရပ်ႉၸိူဝ်းၼႆႉၵေႃႈ ၸၢင်ႈမႃးႁုပ်ႈမၼ်းၼင်ႇၵဝ်ႇၶႃႈၼေႃႈ။ ၵူၺ်းၼႃႇ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၵေႃႈ ႁဝ်းၶႃႈၵေႃႈ ပႂ်ႉတိတ်းတၢမ်းတူၺ်းၶၢဝ်ႇၵၼ်ၸွမ်းၵၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၶမ်းလႃႇ မႃးတွင်ႈထၢမ်ပီႈၼွင်ႉၶဝ် ဝႆႉမွၵ်ႈၵႃႈၼႆႉၼိုင်ႈၼႆၶႃႈၼေႃႈ။ ဝႃႈၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၸဝ်ႈ ယိၼ်းၸူမ်းၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ် ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ယႃႇပေလိုမ်းတိတ်းတၢမ်းလႄႈ လိုမ်းၵူတ်းလၢႆႉၵူတ်းသျႄးပၼ် ၶျွင်ႈယူႇထုပ်ႉၶႃႈ ၸၢႆးၶမ်းလႃႇ သေၵမ်းၼႆၶႃႈၼေႃႈ။ ယႃႇပေလိုမ်းၵႂႃႇတိတ်းတၢမ်းပႃး ၶျွင်ႈယူႇထုပ်ႉ ၶွင်ၼွင်ႉၸၢႆးဝၼ်းၶႃႈၼေႃႈ။ ႁဵတ်းၶဝ်ႈၽၵ်းတႆးၶႃႈၼေႃႈ။ ทำอาหารพื้นบ้านคนไต ၼႆၶႃႈၼေႃႈ။ ၼွင်ႉၸၢႆးဝၼ်းၵေႃႈ ၶျွပ်ႈႁဵတ်းၶဝ်ႈႁဵတ်းၽၵ်းၶႃႈၼေႃႈ။ မေႇၼူးမီး 300 ပၢႆဢဝ်ၶႃႈၼေႃႈ။ ပီႈၼွင်ႉၵေႃႉလႂ်ၽႂ်ၶႂ်ႈၽိုၵ်းႁဵတ်းၶဝ်ႈႁဵတ်းၽၵ်းၶႃႈၼေႃႈ မၼ်းတေမီးၵူႈၸိူဝ်ႉၵူႈမဵဝ်း တင်ႈတႄႇႁဵတ်းၼမ်ႉၽိတ်ႉၼွၵ်ႈ ႁဵတ်းဝၢၼ်ႇလၢမ် ႁဵတ်းမႆႉၶမ်ႉ သႂ်ႇမႆႉလၢမ်ၽႆးၼၼ်ႉၶႃႈၼႃႇ သႂ်ႇၼိူဝ်ႉမူလၢမ်ၼၼ်ႉၶႃႈၼႃႇ။ မၼ်းၼမ်ၼႃႇၶႃႈၼႆႉ ၼမ်ႉၽိတ်ႉၽူး ၼမ်ႉၽိတ်ႉဢွင်ႇ ၼမ်ႉၽိတ်ႉၼွၵ်ႈၶႃႈၼႃႇ။